မႂ်ႇသုင်ၶႃႈ ပေႃႈလဵင်ႉ။ ဢေႈ မႂ်းပဵၼ်ၽႂ်လႃႇၼႆႉ။ လုင်းဢၼ်ပႂ်ႉယၢမ်း တီႈၼႂ်းဝၼ်းၼၼ်ႉလူး။ ဢေႃႈ ပေႃႈလဵင်ႉ၊ လုင်းဢၼ်ပႂ်ႉယၢမ်းမိူဝ်ႈဢွၼ်တၢင်းၼၼ်ႉ ပဵၼ်ပေႃႈၶႃႈ၊ ၶႃႈပဵၼ်လုၵ်ႈၸၢႆးမၼ်း။ ၵူၺ်းၵႃႈ ပေႃႈၶႃႈ ပူၼ်ႉမႃး 2 ဝၼ်းၼႆႉ ထုၵ်ႇႁူဝ်ၼႃႈမႃးမႂ်ႇၼၼ်ႉ ႁဵတ်းႁၢႆႉသေ လႆႈတၢင်းၸဵပ်းဝႆႉ။ ယွၼ်ႉၼၼ် ၶႃႈလႆႈမႃးတၢင်မၼ်း။ သင်ၵေႃႈ ထုၵ်ႇၵူၼ်းၼႂ်းႁူင်းၵၢၼ်ႁဝ်းၼႆႉ ႁဵတ်းႁၢႆႉလႆႈတၢင်းၸဵပ်း။ ပေႃးၼၼ် ၸွင်ႇမႂ်းႁူႉဝႃႈ မၼ်းပဵၼ်ၽႂ်။ မၼ်းပဵၼ်ၽႂ်တႄႉတႄႉတႄႉ ၶႃႈၵေႃႈဢမ်ႇႁူႉၼင်ႇၵဝ်ႇ။ ၶႃႈၵူၺ်းႁူႉဝႃႈ မၼ်းပဵၼ်ႁူဝ်ၼႃႈမူၺ်၊ မူၺ်ဢီႈသင်ဢမ်ႇႁူႉယဝ်ႉ ပေႃႈလဵင်ႉ။ ႁူဝ်ၼႃႈမူၺ်၊ မူၺ်သင်ၵေႃႈယဝ်ႉလႄႈ မၼ်းပဵၼ်ၵူၼ်းမႃးမႂ်ႇႁႃႉ။ မၼ်းၸႃႉမႃးႁဵတ်းၵၢၼ်ၵူၺ်း ၸွင်ႇၸႂ်ႈ။ ၸႂ်ႈယဝ်ႉၶႃႈ၊ မၼ်းတိုၵ်ႉမႃးမႂ်ႇၵူၺ်း။ မိူဝ်ႈလဵဝ် ပေႃႈမႂ်းပဵၼ်ၸိူင်ႉႁိုဝ်လႃႇ။ ပေႃႈၶႃႈ မိူဝ်ႈလဵဝ် မၼ်းမီးယူႇတီႈႁူင်းယႃ ထႅင်ႈ 4 ဝၼ်းၵူၺ်း တေလႆႈႁပ်ႉငိုၼ်းသူးယဝ်ႉ။ ယွၼ်ႉၼၼ် ၶႃႈၸင်ႇလႆႈမႃးတၢင်ပေႃႈၶႃႈ တႃႇ 4 ဝၼ်း။ မေႃႁူႉၵုင်ႇမုၼ်တႄႉၼင်ႇၵဝ်ႇလူး။ ပေႃးၼၼ် မိူဝ်ႈလဵဝ် မႂ်းမႃးႁဵတ်းၵၢၼ်တၢင်မၼ်း။ ပေႃႈမႂ်းလူး ၽႂ်သမ်ႉလုမ်းလႃးတူၺ်းထိုင်မၼ်းလႃႇ မိူဝ်ႈလဵဝ်။ ပေႃႈၶႃႈ မိူဝ်ႈလဵဝ် ဢမ်ႇမီးၽႂ်တူၺ်းထိုင်မၼ်း။ ၵၢင်ဝၼ်း ၶႃႈမႃးႁဵတ်းၵၢၼ်တၢင်မၼ်း၊ ၵၢင်ၶမ်ႈ ၶႃႈၸင်ႇမိူဝ်းတူၺ်းထိုင်မၼ်း။ ပေႃႈမႂ်းယူႇတီႈႁူင်းယႃ ဢမ်ႇမီးၵူၼ်းလုမ်းလႃးတူၺ်းထိုင် ႁိုဝ်ၵႂႃႇပဵၼ်လႃႇ။ ႁဵတ်းၼႆလႄႈ မႂ်းပွၵ်ႈၵႂႃႇလုမ်းလႃးတူၺ်းထိုင်ပေႃႈမႂ်းတီႈႁူင်းယႃ။ ၵဝ်တေၶပ်းၶိုင်ႁူဝ်ၼႃႈမႃးမႂ်ႇ ဢၼ်မႂ်းဝႃႈၼႆႉၵွၼ်ႇ။ မႂ်းတမ်းၸႂ် လွင်ႈငိုၼ်းသူးၼၼ်ႉ ၵဝ်တေဢမ်ႇပၼ်မၼ်းယွမ်း၊ ၵဝ်တေပၼ်တဵမ်ထူၼ်ႈၵူၺ်း။ ၸႂ်ႈၶႃႈႁႃႉ၊ ပေႃးၼၼ် ယိၼ်းၸူမ်းတႄႉယဝ်ႉ ပေႃႈလဵင်ႉ။ ပေႃႈလဵင်ႉၼႆႉ ပဵၼ်ၵူၼ်းလီတႄႉယဝ်ႉ။ ပေႃးၼၼ် ပေႃႈလဵင်ႉ ၶႃႈတေၵႂႃႇၵွၼ်ႇ။ ပေႃႈလဵင်ႉ ႁႂ်ႈၶိုတ်းယႂ်ႇႁိူဝ်ႈႁိူင်း။ ႁေး ၵမ်းၵွၼ်ႇ၊ မႂ်းပဵၼ်ၵူၼ်းႁဵတ်းၵၢၼ်တီႈႁူင်းၵၢၼ်ၼႆႉယူႇႁႃႉ။ မႃပႂ်ႉၽၵ်းတူ မႂ်းႁဵတ်းႁိုဝ်လၢတ်ႈတေႃႇၵဝ်လႃႇၼႆႉ။ ၵဝ်ပဵၼ်ႁူဝ်ၼႃႈၵူၼ်းႁဵတ်းၵၢၼ်တီႈၼႆႈ မႂ်းဢမ်ႇႁူႉႁႃႉ။ ၶႂၢင်းပၼ်ဢိတ်းၼိုင်ႈ၊ ယွၼ်ႉဝႃႈၵဝ်ဢမ်ႇႁူႉၸၵ်းမႂ်းတႄႉ။ ပေႃးဝႃႈမႂ်းပဵၼ်ၵူၼ်းႁဵတ်းၵၢၼ်တီႈၼႆႈတႄႉတႄႉ ၶႅပ်းဢွၵ်ႇႁဵတ်းၵၢၼ်မႂ်းလူး။ သင်ၵေႃႈ မႂ်းလၢတ်ႈသင်၊ ၶႅပ်းဢွၵ်ႇႁဵတ်းၵၢၼ်။ လီ၊ ၵဝ်တေႁႂ်ႈမႂ်းတူၺ်း။ မႂ်းတူၺ်းလူး၊ ႁၼ်လီယဝ်ႉႁႃႉ။ မႃပႂ်ႉၽၵ်းတူၸိူင်ႉၼင်ႇမႂ်းၼႆႉၵူၺ်းယဝ်ႉ ၸင်ႇလူဝ်ႇၶႅပ်းဢွၵ်ႇႁဵတ်းၵၢၼ်ၸိူင်ႉၼႆ။ မႂ်းႁဵတ်းႁိုဝ်လၢတ်ႈၵႂၢမ်းလႃႇၼႆႉႁႃႉ။ ၸွင်ႇမႂ်းႁူႉၸၵ်းလွင်ႈယိင်ႇငႄႈႁိုဝ်။ မႂ်းႁတ်းမႃးဝႃႈၵဝ်ဢမ်ႇမီးလွင်ႈယိင်ႇငႄႈ၊ မႂ်းၶႂ်ႈဢွၵ်ႇၵၢၼ်ႁႃႉႁႃႉ။ ၶဝ်ႈႁူင်းၵၢၼ်မႃး လူဝ်ႇလႆႈႁွႆႈၶႅပ်းဢွၵ်ႇႁဵတ်းၵၢၼ်၊ ၼႆႉပဵၼ်ပၵ်းပိူင်တီႈၼႆႈ။ ပေႃးယဝ်ႉၵေႃႈ ပဵၼ်သင်ၵဝ်ဢမ်ႇယၢမ်ႈႁၼ်မႂ်းသေပွၵ်ႈ။ ၽႂ်ႁွင်ႉမႂ်းမႃးႁဵတ်းၵၢၼ်။ တိုၵ်ႉမႃးလၢတ်ႈဝႃႈ ၽႂ်ႁွင်ႉၵဝ်မႃးႁဵတ်းၵၢၼ် ၵပ်းၵၢႆႇဢီႈသင်မႂ်း။ လၢတ်ႈၼႄမႂ်းယူႇ မႂ်းတူၵ်းၸႂ်ၵႂႃႇၼႆႉ။ မႄႈၵဝ်ၼႆႉ ပဵၼ်ၽူႈၸတ်းၵၢၼ်တီႈၼႆႈၵႂႃႇၼႆ ၸွင်ႇမႂ်းႁူႉ။ လီ၊ မႂ်းပဵၼ်လုၵ်ႈယိင်းမၼ်းၼႆႁႃႉ။ မႂ်းပႂ်ႉဝႆႉ၊ ၵဝ်တေသိုပ်ႇၽူင်းႁွင်ႉ ၽူႈၸတ်းၵၢၼ်မႃးယၢမ်းလဵဝ်ၼႆႉ။ ႁႄႇလူဝ်ႇ ၽူႈၸတ်းၵၢၼ်၊ ၵဝ်ပၼ်ၶၢဝ်းယၢမ်းမႂ်း 5 မိၼိတ်ႉ၊ လူင်းမႃးထူပ်းၵဝ်တီႈတႂ်ႈယၢမ်းလဵဝ်ၼႆႉ။ ဢၢႆႈမႃပႂ်ႉၽၵ်းတူ၊ မႂ်းႁဵတ်းႁိုဝ်လၢတ်ႈတေႃႇမႄႈၵဝ်လႃႇၼႆႉႁႃႉ။ မႂ်းႁဵတ်းသင်ၼႆႉ။ ၵဵပ်းၽူင်းၵဝ်ၶိုၼ်းမႃးယၢမ်းလဵဝ်ၼႆႉ။ ပဵၼ်သင်လႄႈ ၵဝ်တေလႆႈၵဵပ်းပၼ်ၽူင်းမႂ်း။ ၵဝ်တေလၢတ်ႈၼႄမႂ်း၊ မိူဝ်ႈၼႆႉ ၵဝ်ႁဵတ်းႁၢႆႉၽူင်းမႂ်းၵူၺ်း။ ယွၼ်ႉဝႃႈ မိူဝ်ႈၼႆႉ ၵဝ်ဢမ်ႇၶႂ်ႈႁႅမ်ၵူၼ်း။ ပေႃးဢမ်ႇၸႂ်ႈၸိူင်ႉၼၼ် ၵဝ်ႁွင်ႉၵူၼ်းႁႅမ်မႂ်း တႄႇမိူဝ်ႈၵႆႈယဝ်ႉဝႃႈ။ မႂ်းၼႆႉ ဢမ်ႇငၢႆႈတႄႉၼင်ႇၵဝ်ႇလူး ႁႃႉ။ ၵမ်းပေႃးမႄႈမႂ်းမႃး မႂ်းတေလႆႈႁူႉၼမ်ႉမႂ်းယူႇ။ လီ၊ ၵဝ်တေပႂ်ႉဝႆႉၵူၺ်း။ ၵဝ်ၵေႃႈၶႂ်ႈႁူႉယူႇဝႃႈ မႃပႂ်ႉယၢမ်းၸိူင်ႉၼင်ႇမႂ်းၼႆႉ မႂ်းတေႁဵတ်းသင်ၵဝ်လႆႈ။ မိူဝ်ႈလဵဝ်မီး 5 မိၼိတ်ႉယဝ်ႉ။ မီးလႂ်လႃႇၵူၼ်း။ မီးလႂ်လႃႇ၊ မီးၵႃႈလႂ်ၵူၼ်း။ မႂ်းထၢင်ႇဝႃႈၵဝ်ဢမ်ႇႁူႉႁႃႉ။ ဢဝ်ၽူင်းသေ လႃးလီးသိုပ်ႇပုၼ်ႉသိုပ်ႇပႅတ်ႈၵႂႃႇ။ မႂ်းဢဵၼ်းယွၵ်ႇၽီၵၢင်ဝၼ်းႁႃႉႁႃႉ။ လီၶႂ်ႈၶူဝ်တႄႉယဝ်ႉဝႃႈ။ မႂ်းပႂ်ႉတူၺ်း၊ ၵဝ်တေသိုပ်ႇၼႄမႂ်း ႁႂ်ႈမႂ်းပေႃးလႆႈႁၼ်ၵူၺ်း။ ႁႄႇလူဝ်ႇ မႄႈ၊ မႄႈမႃးတီႈတႂ်ႈႁူင်းၵၢၼ်ၼႆႉၵမ်းၼိုင်ႈလူး။ ၶႃႈထုၵ်ႇမႃပႂ်ႉၽၵ်းတူ ၵၢပ်ႈၶႃႈယူႇဢိူဝ်ႈၼႆႉ။ လီယဝ်ႉလုၵ်ႈ၊ ၽူႈပွင်ၵၢၼ်ႁွင်ႉမႄႈယူႇ။ ပႂ်ႉၵမ်းၼိုင်ႈၼႃလုၵ်ႈ။ လီယဝ်ႉ ၶႃႈႁူႉယဝ်ႉ၊ ဝႆးၼိုင်ႈလႄႈမႄႈ။ မႂ်းပႂ်ႉဝႆႉၵွၼ်ႇ၊ တေမီးၵူၼ်းမႃးၶပ်းၶိုင်မႂ်း မိူဝ်ႈလဵဝ်ၼႆႉယဝ်ႉဝႃႈ။ လီ၊ ၵဝ်တေပႂ်ႉဝႆႉတီႈၼႆႈၵူၺ်း။ ၽူႈပွင်ၵၢၼ်၊ ၽူႈပွင်ၵၢၼ်၊ တီႈတႄႉ ၽူႈပွင်ၵၢၼ်မႃးမီးယူႇတီႈၼႆႈလူး။ ၽူႈပွင်ၵၢၼ်၊ မီးလႂ်လႃႇ ၽူႈပွင်ၵၢၼ်၊ ဢမ်ႇလႆႈႁၼ်လူး။ မႂ်းဢမ်ႇႁူႉႁႃႉ၊ ၵေႃႉၼႆႉပဵၼ်ၽူႈပွင်ၵၢၼ် ၸဝ်ႈႁူင်းၵၢၼ်တီႈၼႆႈ၊ ပေႃႈလဵင်ႉလၢဝ်ဝၼ်းႁဝ်း။ ၽူႈမၢႆ မိူဝ်ႈလဵဝ်ၵဝ်မီးၵၢၼ်ဢိတ်းၼိုင်ႈ၊ ပွၵ်ႈမိူဝ်းၵႂႃႇၵွၼ်ႇလႄႈ။ ဢေႃႈၶႃႈ ဢေႃႈၶႃႈ ပေႃႈလဵင်ႉ။ ဢူၺ်း တီႈတႄႉမၼ်းၵေႃႈ သူပဵၼ်ပေႃႈလဵင်ႉယႂ်ႇတီႈၼႆႈလူးၼႆႉ။ ပေႃႈလဵင်ႉတေဢမ်ႇႁူႉ ၸူဝ်ႈပေႃႈလဵင်ႉဢမ်ႇယူႇ 2-3 ဝၼ်းၼႆႉ။ ၵူၼ်းၸိူဝ်းဢမ်ႇထွမ်ႇၵႂၢမ်းၼၼ်ႉ ၶႃႈၼႆႉၵေႃႈလႆႈၶပ်းၶိုင်တၢင် ပေႃႈလဵင်ႉႁဝ်းတင်းသဵင်ႈတင်းမူတ်းယဝ်ႉ။ ၼႆႉၶႃႈၽူင်း။ ပေႃးၼၼ် ဢၼ်မႂ်းလၢတ်ႈမႃးၼႆႉ မႂ်းၶႂ်ႈလၢတ်ႈဝႃႈ ၵဝ်လူဝ်ႇလႆႈယိၼ်းၸူမ်းမႂ်းၸိူင်ႉၼၼ်ၵွၼ်ႇႁႃႉ ႁႃႉ။ လီယဝ်ႉ၊ မိူဝ်ႈလႂ်မႄႈမႂ်းတေမႃးထိုင်။ ပေႃႈလဵင်ႉႁွင်ႉၵဝ်မႃး မီးယူႇတီႈလႂ်လႃႇၼႆႉ။ ႁိူၺ်း လုၵ်ႈယိင်း မိူဝ်ႈၵႆႈလၢတ်ႈဝႃႈ မီးၵူၼ်းပႄႉၵိၼ်လုၵ်ႈယိင်း ပဵၼ်ၽႂ်။ မႄႈၵေႃႈတေၶပ်းၶိုင်။ မႄႈဢမ်ႇမီး မႄႈဢမ်ႇမီး။ လုၵ်ႈ ဢမ်ႇပဵၼ်သင်လုၵ်ႈ ပဵၼ်မၼ်းၸွင်ႇၸႂ်ႈ။ ဢေႃႈ မႂ်းႁတ်းမႃးပႄႉၵိၼ်လုၵ်ႈယိင်းၵဝ်။ ဢူၺ်း ၽူႈပွင်ၵၢၼ် ပဵၼ်သင်လႄႈမႃးမီးယူႇတီႈၼႆႈ။ ၽူႈၸတ်းၵၢၼ် မႂ်ႇသုင်ဢႃႈ။ ပေႃႈလဵင်ႉ မိူဝ်ႈၵႆႈပေႃႈလဵင်ႉသိုပ်ႇၽူင်းႁႃၶႃႈ မီးလွင်ႈသင်ၶႃႈလႃႇ။ ပဵၼ်လွင်ႈသင်လႃႇၼႆႉလုၵ်ႈ ႁႃး။ မႄႈ ၼႆႉပဵၼ်လွင်ႈထၢင်ႇၽိတ်းၵၼ်ၵူၺ်း လွင်ႈထၢင်ႇၽိတ်းၵၼ်ၵူၺ်း။ ထၢင်ႇၽိတ်းလွင်ႈဢီႈသင်လႃႇ မႂ်းလၢတ်ႈမႃးၵွၼ်ႇလူး။ ပဵၼ်လွင်ႈသင် ၵဝ်တေၵေႃႉလၢတ်ႈၵူၺ်း။ ၸူဝ်ႈၵဝ်ဢမ်ႇယူႇ 2-3 ဝၼ်းၼႆႉ လုၵ်ႈယိင်းႁၵ်ႉဢွၼ်ႇမႂ်း ႁဵတ်းႁႂ်ႈလုင်းပႂ်ႉယၢမ်းတီႈၼႆႈ ပေႃးလႆႈၶိုၼ်ႈႁူင်းယႃယဝ်ႉ။ ႁႃး ပဵၼ်လွင်ႈတႄႉႁႃႉၼႆႉလုၵ်ႈ။ ဢူၺ်း မႄႈ လွင်ႈတႄႉဢီႈသင်လႃႇ ၼႆႉပဵၼ်လွင်ႈထၢင်ႇၽိတ်းၵၼ်ၵူၺ်း။ ယွၼ်ႉပိူဝ်ႈဝႃႈလုင်းထဝ်ႈပႂ်ႉယၢမ်းၼၼ်ႉ မၼ်းၼႆႉၵေႃႈၸုၵ်းယူႇတီႈၼႆႈတင်းဝၼ်းတင်းဝၼ်း မိူဝ်ႈလဵဝ်ၼႆႉၵေႃႈၵတ်းၼႃႇဢႃးလႃး။ မၼ်းၼႆႉၵေႃႈလႆႈပဵၼ်လူမ်းမဝ်းလူမ်းယူႇတီႈၼႆႈ။ ၶႃႈၼႆႉၵေႃႈဢၢင်ႈဢဝ်မၼ်းလုၵ်ႉ ဢမ်ႇထၢင်ႇဝႃႈတေမႃးၼႄတၢင်းၽိတ်းၶႃႈၸိူင်ႉၼႆ။ ၶႃႈဢမ်ႇယွမ်းၼႃႇမႄႈ။ ဝႃႈယဝ်ႉလွင်ႈၼႆႉ ႁဵတ်းႁိုဝ်ၵေႃႈလွင်ႈၼႆႉမၼ်းတေဢမ်ႇၵပ်းၵၢႆႇလုၵ်ႈယိင်းၶႃႈ။ မႂ်းဢမ်ႇပႆႇယွမ်းႁပ်ႉၵွၼ်ႇႁႃႉ။ မႂ်းဝူၼ်ႉဝႃႈႁူင်းၵၢၼ်ႁဝ်းၼႆႉဢမ်ႇမီးၵွင်ႈထၢႆႇႁႃႉႁႃႉ။ ၵဝ်လၢတ်ႈၼႄမႂ်း တီႈၼႆႈမီးၵွင်ႈထၢႆႇတင်းၼမ် ထၢႆႇဝႆႉလွင်ႈပဵၼ်ယူႇတီႈၼႆႈတင်းသဵင်ႈတင်းမူတ်းယဝ်ႉ။ လုၵ်ႈယိင်းမႂ်းမီးၼမ်ႉၸႂ်မိူၵ်ႈလိူၵ်ႈၸိူင်ႉၼႆ ပဵၼ်သင်လႄႈမႂ်းႁွင်ႉမၼ်းမႃးတီႈၼႆႈ။ မႂ်းႁဵတ်းႁိုဝ်ၸတ်းၵၢၼ်လႃႇၼႆႉ။ ဢူၺ်း ပေႃႈလဵင်ႉ ထွမ်ႇၶႃႈလၢတ်ႈၵွၼ်ႇ။ လုၵ်ႈယိင်းၶႃႈၼႆႉ မၼ်းသုတ်းၸၼ်ႉလိၵ်ႈၼွၵ်ႈမိူင်းမႃးၵွၼ်ႇဢိူဝ်ႈၼႃႇ။ ဢၼ်ၶႃႈႁွင်ႉမၼ်းမႃးႁဵတ်းၵၢၼ်တီႈၼႆႈၵေႃႈ တွၼ်ႈတႃႇတေၸွႆႈထႅမ်ႁူင်းၵၢၼ်ႁဝ်းၶိုၼ်ႈယႂ်ႇၵူၺ်းၼင်ႇၵဝ်ႇ။ ယႃႇပေဝႃႈဢမ်ႇလႆႈယမ်ၵူၼ်းပႂ်ႉယၢမ်းယဝ်ႉ သမ်ႉဝႃႈယမ်ၼႆၵေႃႈ သမ်ႉတေပဵၼ်ဢီႈသင်။ လွင်ႈလဵၵ်ႉလဵၵ်ႉၼွႆႉၼွႆႉၸိူင်ႉၼႆ ပေႃႈလဵင်ႉတေဢဝ်မႃးဝႆႉၼႂ်းၸႂ်ႁဵတ်းသင်လႃႇ။ လွင်ႈၼႆႉ ၶႃႈဝႃႈပေႃႈလဵင်ႉဝူၼ်ႉတူၺ်းလီလီၵွၼ်ႇလႄႈ။ ဝူၼ်ႉတူၺ်း ၵဝ်တေလႆႈဝူၼ်ႉတူၺ်းဢီႈသင်ထႅင်ႈ။ ၸႂ်ႈယူႇ လုၵ်ႈယိင်းမႂ်းၸၼ်ႉလိၵ်ႈမၼ်းသုင် ၵူၺ်းၵႃႈႁူင်းၵၢၼ်ႁဝ်းၼႆႉ တူၺ်းလွင်ႈႁဵတ်းသၢင်ႈလႄႈၼမ်ႉၸႂ်ပဵၼ်လွင်ႈယႂ်ႇ။ ၵူၼ်းၼမ်ႉၸႂ်မိူၼ်ၼင်ႇလုၵ်ႈယိင်းမႂ်းၼႆႉ ႁူင်းၵၢၼ်ႁဝ်းဢမ်ႇႁပ်ႉ မႂ်းထုၵ်ႇလိုပ်ႈဢွၵ်ႇယဝ်ႉ။ ႁိူၺ်း ၶႂ်ႈဝႃႈၸိူင်ႉႁိုဝ်လႃႇၼႆႉ။ ပေႃႈလဵင်ႉဝူၼ်ႉတူၺ်းလီလီလႄႈၼႃႇ။ ပေႃးဝႃႈပေႃႈလဵင်ႉလိုပ်ႈလုၵ်ႈယိင်းၶႃႈဢွၵ်ႇ ၶႃႈၼႆႉၵေႃႈဢမ်ႇႁဵတ်းယဝ်ႉ။ ၵဝ်ဢမ်ႇပႆႇလၢတ်ႈယဝ်ႉ ဢမ်ႇၵွမ်ႉဝႃႈလုၵ်ႈယိင်းမႂ်းၵူၺ်း သွင်ၶိူဝ်းသွင်ၵေႃႉမႄႈလုၵ်ႈ ၵႂႃႇသိမ်းၶူဝ်းၶွင်သွင်ၶိူဝ်းမႄႈလုၵ်ႈသေ ဢွၵ်ႇၵႂႃႇတီႈႁူင်းၵၢၼ်ၵဝ်ၼႆႉ။ ပေႃးယဝ်ႉ ၵႃႈယူတ်းယႃလုင်းပႂ်ႉယၢမ်းၼၼ်ႉ ႁၵ်းဢဝ်ၼႂ်းငိုၼ်းလိူၼ်သူ။ မႂ်း မႂ်းဢီႈသင်မႂ်း ဢွၵ်ႇၵႂႃႇယၢမ်းလဵဝ်ၼႆႉ။